မိူဝ်ႈလဵဝ် မႃးႁွတ်ႈထိုင်ဝႆႉတီႈလွႆၵူင်း လွႆၵူင်းထုင်ႉသီႇထွၵ်ႈ။ တူင်ႇမိူင်းၶိူဝ်း ၼၼ်ႉ လွႆၶိူဝ်းလွႆပၢၼ်းၶဝ် ႁၼ်ပုၼ်ႉၼၼ်ႉ။ မိူဝ်ႈၼႆႉပဵၼ်ပွႆးတၢင်ႇထီးၶဝ်ၼႃႇ မႃးလႄႇသၢင်ႈတၢင်းတေႃႇ မႃးလႄႇႁွတ်ႈထိုင်။ ၵမ်းၼႆႉ ႁဝ်းတေဢွၼ်ၵၼ်ပႃးၶိုၼ်ႈၼႂ်းၼိူဝ်လွႆၶႃႈၼေႃႈ။ ပဵၼ်တၢင်းၶိုၼ်ႈၶႃႈၼႃႇ တိၼ်လွႆ။ လွႆၵူင်း လွႆၵူင်း။ ႁဝ်းၶိုၼ်ႈမႃးၽႅဝ်ၼိူဝ် ၼႆႉၶႃႈၼႆႉ ပိူၼ်ႈတေႁဵတ်းပွႆးတၢင်ႇထီးၶဝ်ၼၼ်ႉၼႆႉ ၵေႃႈမူႇၶၢဝ်ၶၢဝ်ၼၼ်ႉၼႆႉ ထမ်ႈလွႆၵူင်း ထမ်ႈလွႆၵူင်းဢၼ်ၼႆႉ ၼေႃႈ တီႈသၢင်ႈတၢင်းတေႃႇမႃးလႄႈ ထိုင်မႃးၼႆႉလႄႈ ဢွၼ်ၵၼ်ပႆတၢင်းၼိူဝ်ၶႃႈၼေႃႈ။ ၵေႃႈမူၼ်ႈတၢင်ႇထီး ၽူႈၶႃႈၼႆႉ ဝၼ်းတၢင်ႇထီး ၼႂ်း 10 ၶမ်ႈ။ သၽႃႇဝတၢင်းႁၢင်ႈလီဢႃႇလူး လွႆၵေႃႈသုင်သုင်ဢႃႉ။ ၼႆႉၶႃႈ ဝေႃးတီႈၸၼ်ထီးၵေႃႈ မႃးယူႇၼႂ်းၸိၵ်းလွႆ ၸိၵ်းလွႆပဵၼ်ႁိၼ်ၽႃ ဢၼ်တီႈၽြႃးပေႃႇလႆႈမီးၼႂ်းထမ်ႈတၢင်းတႂ်ႈၶႃႈ ႁဝ်းဢွၼ်ၵၼ် ဢၼ်လႃႈ တၢင်းၶႅမ်ႉဢႃႈ လၵ်း ဢေႃႈ ထမ်ႈၼႆႉ မီးတၢင်းၼႂ်းဢႃႈ ၼႃႈၼႆႉ မီးတၢင်းၼႂ်းၵႂႃႇ တၢင်းၶဝ်ႈထမ်ႈတႄႉ။ သၽႃႇဝ တၢင်းႁၢင်ႈလီ မိူင်းတႆးတႄႉ ဢႃးလူဝ်း တိုၵ်ႉၶႅမ်ႉတိုၵ်ႉၶိုၼ်ႈၼႃႇ။ ၼႆႉၼႃႇ ဢေႃႈ ထမ်ႈမၼ်းမီးတၢင်းၼႆႉၶႃႈ ၵမ်ႈၽွင်ႈၶႃႈ တူၺ်းၶႃႈၼေႃႈ။ ဢေႃႈလႄႈ ႁၢင်ႈလီၼႃႇ ႁၢင်ႈလီၼႃႇ။ ၼႆႉၶႃႈ ၼႆႉဢဝ်ပၢၵ်ႇထမ်ႈလႄႈ ဢၼ်ၼႆႉၼေႃႈ လူင်းမႆႉသၢင်ႈလၢတ်ႈလၢတ်ႈ။ ဢဝ်ဢၼ်ၶဝ်ႈတူၺ်းၼႂ်းထမ်ႈၶႃႈၼေႃႈ။ ဢၼ်ၶဝ်ႈထမ်ႈဢိတ်းၶႃႈ ဢၼ်ၽိတ်းဢၼ်တၢင်ႇၶႃႈ။ ၶဝ်ႈထမ်ႈ ၶဝ်ႈထမ်ႈ ၵၼ်ႇတေႃးၶႃႈ ယွၼ်းၶဝ်ႈထမ်ႈၶႃႈ။ ဢူၺ်း ၶဝ်ႈၼႆႉ ႁၢင်ႈမၵ်းပၢင်ႇဢၢင်ႇၼႆႉ။ ၵပ်းသိင်ႇႁေႉ။ ဢူဝ်ႈ လပ်းသိင်ႇၽိတ်းဢႃႈ။ သၢင်ႈသီႇ ၼႆႉၶႃႈၼႃႇ ဢဝ်လပ်းသိင်ႇၽိတ်ႉ တႃႇသီႇဢိတ်ႉ ၶႃႈ။ ၼႆႉၶႃႈ ၼႃႇ ၼႂ်းထမ်ႈၼႆႉၶႃႈၼႆႉ ၼႃႇၶႃႈ ၼႃႇၶႃႈ ပၢၵ်ႇထမ်ႈႁွႆး။ မႃးထိုင်ၼႃႇၶႃႈ။